သုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ။ မႃးႁူပ်ႉထူပ်းၵၼ် ၼႂ်းဝၼ်းထီႉ 1 ၶႃႈ လိူၼ်ထူၼ်ႈ 6 2026 ၶႃႈ။ ဝၼ်းမိူဝ်ႈၼႆႉၶႃႈ မီးၶၢဝ်ႇငၢဝ်းယူႇ သွင်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ႁူင်းႁဵတ်းမၢၵ်ႇ ဢမ်ႇၼၼ် ႁူင်းႁဵတ်းမၢၵ်ႇယၢမ်း ၶွင်ၸုမ်းသိုၵ်းလွႆတဢၢင်း TNLA ဝဵင်းၼမ်ႉၶမ်း တႅၵ်ႇလႄႈ မီးၵူၼ်းမၢတ်ႇၸဵပ်း လူႉတၢႆၵႂႃႇတင်းၼမ်။ ႁူဝ်ၶေႃႈၶၢဝ်ႇထီႉသွင် လွင်ႈၽွမ်ႉႁူမ်ႈၶွင် သွင်တပ်ႉသိုၵ်းတႆးႁဝ်းၶႃႈ ဝၼ်းမိူဝ်ႈၼႆႉ ၶိုပ်ႈၼႃႈၵႂႃႇထိုင်လႂ်။ ဢေႃႈၼႃႈ ပီႈၼွင်ႉၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ မိူဝ်ႈဝႃး ၶၢဝ်းယၢမ်း 12 မူင်းပၢႆ ၵၢင်ဝၼ်းတႄႉၼၼ်ႉ တီႈဝၢၼ်ႈၵွင်းတပ်ႉ ဝဵင်းၼမ်ႉၶမ်း ၼႃႈတီႈၵုမ်းၵမ် ၸုမ်းသိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇၶဝ် ႁူင်းႁဵတ်းယၢမ်း ဢမ်ႇၼၼ် ႁဵတ်းမၢၵ်ႇ တႃႇတေၸႂ်ႉတိုဝ်း တႃႇတေယႃႉၶုတ်းႁႄႈ ၶုတ်းထၢၼ်ႇႁိၼ် ဝႃႈၼႆ မၢၵ်ႇတႅၵ်ႇႁၢဝ်ႈႁႅင်းလႄႈ ႁဵတ်းႁႂ်ႈမီးၵူၼ်းဝၢၼ်ႈၵူၼ်းမိူင်း လႄႈ ႁိူၼ်းယေး လႆႈလူႉၵွႆ ၵူၼ်းမိူင်းမၢတ်ႇၸဵပ်း လူႉတၢႆၵႂႃႇတင်းၼမ် ပဵၼ်ဢၼ်မွင်ၸႂ်ၸွမ်းတႄႉၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ပဵၼ်ပေႃႈမႄႈၵူၼ်းမိူင်းၵူၺ်း ဢမ်ႇႁူႉသင်။ ႁူင်းႁဵတ်းမၢၵ်ႇ သမ်ႉပဵၼ်ၶွင်တပ်ႉသိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇၶဝ် ၵူၼ်းဢၼ်မၢတ်ႇၸဵပ်းလူႉတၢႆ သမ်ႉပဵၼ်ပေႃႈမႄႈၵူၼ်းမိူင်း ပဵၼ်ၸၢဝ်းၶိူဝ်းလႂ်ၵေႃႈယဝ်ႉၶႃႈ ယူႇၼႂ်းမိူင်းသၼ်လွႆၸိုင်ႈတႆး ယူႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ၵေႃႈမွင်ၸႂ်ၸွမ်းတႄႉၶႃႈ။ ၵူၼ်းဢၼ်လႆႈလူႉတၢႆ မၢတ်ႇၸဵပ်း ဢၼ်လူႉတၢႆ ၼႂ်းၶၢဝ်ႇလၢတ်ႈဝႃႈ မီးမွၵ်ႈ 20 ပၢႆ ၸမ် 30 ၵေႃႉ၊ ဢၼ်လႆႈမၢတ်ႇၸဵပ်းၵေႃႈ 60 ပၢႆ ၸမ် 70 ၵေႃႉ၊ တင်းတၢႆတင်းမၢတ်ႇၵေႃႈ ၸမ် 100 ၵေႃႉ ဢမ်ႇၼၼ် ၵိူၼ်းၵႂႃႇ 100 ၶႃႈ ပီႈၼွင်ႉၶႃႈ။ ယူႇတီႈၽၢႆႇတပ်ႉသိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇၶဝ် လၢတ်ႈဝႃႈ တိုၵ်ႉၵူတ်ႇထတ်းၸႅတ်ႈတူၺ်းယူႇ ဢမ်ႇႁူႉဝႃႈ မၼ်းပဵၼ်သင်တႄႉ။ ႁူင်းၵဵပ်းမၢၵ်ႇယၢမ်း ၶွင်တပ်ႉသိုၵ်းလွႆ TNLA ၸုမ်းတႃႉၽူင်းၵျေႃႇၶဝ် ဢၼ်ပၵ်းသဝ်းဝႆႉတီႈဝၢၼ်ႈၵွင်းတပ်ႉ တေလႆႈဝႃႈ ယႂ်ႇတႄႉတႄႉၶႃႈ ပီႈၼွင်ႉၶႃႈ။ ႁူင်းႁဵတ်းမၢၵ်ႇတႅၵ်ႇလႄႈ ႁဵတ်းႁႂ်ႈႁိူၼ်းယေးလႆႈလူႉၵွႆ ပေႃႈမႄႈၵူၼ်းမိူင်း မၢတ်ႇၸဵပ်းလူႉတၢႆၵႂႃႇတင်းၼမ်ၶႃႈ တီႈဢၼ်ယူႇၸမ်ႁိမ်းႁွမ်း ႁူင်းႁဵတ်းမၢၵ်ႇ။ ႁဝ်းၶႃႈမႃးထတ်းသၢင်လႄႈ ထတ်းထွင်တူၺ်း ႁဵတ်းသင်လႄႈ ႁူင်းႁဵတ်းမၢၵ်ႇ သမ်ႉမႃးယူႇၸမ်ႁိူၼ်းယေး ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်း ယူႇၼႂ်းပိုၼ်ႉတီႈလႃႇဢေႈ။ ႁဵတ်းသင်သမ်ႉဢမ်ႇၵႂႃႇႁဵတ်းဝႆႉၼႂ်းတပ်ႉၶဝ် ဢမ်ႇၵႂႃႇႁဵတ်းတီႈမၼ်းၵႆႁိူၼ်းယေးၵူၼ်းဝၢၼ်ႈၶႃႈ။ ဢၼ်ၼႆႉၵေႃႈ လီဢၢမ်းတႄႉၶႃႈ။ ပေႃးလႆႈမႃးတူၺ်း မိူၼ်ၼင်ႇမိူင်းၸိုင်ႈထႆးၵေႃႈလီ ၵူႈမိူင်းမိူင်းၵေႃႈယဝ်ႉ ႁူင်းႁဵတ်းမၢၵ်ႇၶႃႈ ဢမ်ႇၼၼ် တီႈႁဵတ်းမၢၵ်ႇၶႃႈ လီယူႇဝႆႉၼႂ်းတပ်ႉၵေႃႈလီ ဢမ်ႇၼၼ် လီယူႇဝႆႉတီႈၵႆႁိူၼ်းယေး ၼင်ႇႁိုဝ်ပေႃးတေလွတ်ႈၽေးၶဵၼ် လႄႈ ၵတ်းယဵၼ်ၶႃႈ။ ၵူၺ်းလႃႈ ႁဵတ်းသၢင်ႈၶွင် TNLA ၸုမ်းတႃႉၽူင်းၵျေႃႇၶဝ် မႃးႁဵတ်းၸမ်ႁိူၼ်းၸမ်ယေး တႃႇတေလွတ်ႈၽေးၵေႃႈမီးဢေႇၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉၵေႃႈ ၵူၼ်းဢၼ်တီႈလူႉတၢႆလႄႈႁၢႆၵႂႃႇၵေႃႈ လီမွင်ၸႂ်ၸွမ်းတႄႉၶႃႈ။ ဢမ်ႇလႆႈႁူႉသင် ဢမ်ႇလႆႈမီးတၢင်းၽိတ်းသင်ၶႃႈ။ ၽႂ်ၽိတ်းလႄႈ ဝၼ်းမိူဝ်ႈၼႆႉ ၵူၼ်းတီႈၽိတ်းၵေႃႈ ပဵၼ်ၸုမ်းတႃႉၽူင်းၵျေႃႇၶဝ်ၼၼ်ႉၶႃႈ။ ယွၼ်ႉဝႃႈ မႃးတင်ႈႁူင်းႁဵတ်းမၢၵ်ႇ ၸမ်သႂ်ႇႁိူၼ်းယေး ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ယူႇၼႂ်းပိုၼ်ႉတီႈ။ ႁူင်းႁဵတ်းမၢၵ်ႇ ထုၵ်ႇလီယူႇၵႆႁိူၼ်းယေးလႄႈ ယူႇၵႆဝၢၼ်ႈၵူၼ်းၶႃႈ ပီႈၼွင်ႉၶႃႈ။ ၵူၺ်းၼႆႉ သမ်ႉမႃးႁဵတ်းသႂ်ႇတီႈဝၢၼ်ႈၵူၼ်း ဝၢၼ်ႈၵွင်းတပ်ႉ ႁိူၼ်းယေးလႆႈလူႉၵွႆၵႂႃႇတင်းၼမ် ၵူၼ်းမိူင်းၵေႃႈလႆႈလူႉလႆႈတၢႆ မၢတ်ႇၸဵပ်းၵႂႃႇၼမ်မိူၼ်ၵၼ်ၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၽၢႆႇ TNLA ၸုမ်းတႃႉၽူင်းၵျေႃႇၶဝ် လၢတ်ႈဝႃႈ တေၸႅတ်ႈတူၺ်း ၼႂ်းပိုၼ်ႉတီႈ ႁႂ်ႈမၼ်းၸႅင်ႈလႅင်း ဝႃႈ ၽႂ်ၽိတ်းဢေႃႈ ၵူၼ်းႁဵတ်းၵၢၼ်တီႈ ႁူင်းၵဵပ်းယၢမ်း ဢမ်ႇၼၼ် ႁူင်းႁဵတ်းမၢၵ်ႇၼၼ်ႉ ၽိတ်းႁႃႉ တေပၼ်တၢမ်ႇတၢင်းၽိတ်းၵႂႃႇၼၵ်းၼႃ ဝႃႈၼႆ။ ပေႃးသိုပ်ႇတူၺ်းငဝ်းလၢႆးၵႂႃႇၸွမ်းၵၼ်ၶႃႈ ပီႈၼွင်ႉၶႃႈ ဝႃႈမၼ်းပဵၼ်သင်တႄႉတႄႉ ႁဵတ်းသင်လႄႈ ႁူင်းႁဵတ်းမၢၵ်ႇယၢမ်း ႁူင်းႁဵတ်းမၢၵ်ႇ ပေႃးလႆႈတႅၵ်ႇ မီးၵူၼ်းလူႉတၢႆ မၢတ်ႇၸဵပ်းၵႂႃႇတင်းၼမ်ၶႃႈ။ ဢေႃႈၶႃႈ သိုပ်ႇၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ ငဝ်းလၢႆးလွင်ႈၽွမ်ႉႁူမ်ႈၶွင်သွင်တပ်ႉသိုၵ်းတႆးႁဝ်းၶႃႈ ၵႂႃႇထိုင်လႂ် ၶိုပ်ႈၼႃႈၵႂႃႇတၢင်းလႂ် ပေႃးၶႃႈလႆႈမႃးတူၺ်း ငဝ်းလၢႆးလွင်ႈၽွမ်ႉႁူမ်ႈၶွင်သွင်တပ်ႉသိုၵ်းတႆးႁဝ်းၶႃႈၵေႃႈ မိူၼ်ၵဝ်ႇၶႃႈ ပီႈၼွင်ႉၶႃႈ။ ဢမ်ႇႁၼ်မီးလွင်ႈၶိုပ်ႈၼႃႈသင် ဢမ်ႇလႆႈႁူမ်ႈၵၼ်သေ ႁဵတ်းသင်ၵႂႃႇ ယဵၼ်တႄႉတႄႉၶႃႈ ယဵၼ်ဝႆႉသီႇသီႇ ဢမ်ႇမီးသင်ၶိုပ်ႈၼႃႈ။ မိူဝ်ႈၼႆႉ သွင်တပ်ႉသိုၵ်းတႆး ၶဵဝ်လႄႈလၢႆး ထုၵ်ႇလီလႆႈႁဵတ်းသၢင်ႈ ႁၢင်ႈပွင် လိုပ်ႈလမ်း ၸုမ်းသိုၵ်းဢၼ်ၶဝ်ႈမႃးႁိမ် မႃးၸိမ်ယူႇမိူင်းသၼ်လွႆၸိုင်ႈတႆးႁဝ်းၶႃႈ ၸုမ်းလႂ်ၽႂ်ၵေႃႈယဝ်ႉ ဢမ်ႇထုၵ်ႇလီလႆႈပွႆႇဝႆႉ။ သွင်တပ်ႉသိုၵ်းတႆးႁဝ်းၶႃႈ ၸွႆႈၵၼ်တိုၵ်းလႄႈ ၸွႆႈၵၼ်လိုပ်ႈလမ်းၶႃႈ ဢၼ်မီးယူႇၼႂ်းမိူင်းသၼ်လွႆၸိုင်ႈတႆး ထုၵ်ႇလီလႆႈလိုပ်ႈလမ်းၶႃႈ။ ယွၼ်ႉဝႃႈ မိူင်းတႆး သိုၵ်းတႆး ထုၵ်ႇလီလႆႈယူႇ ဢမ်ႇထုၵ်ႇလီဢဝ်ပိူၼ်ႈမႃးႁဵတ်းၶုၼ် ဢမ်ႇထုၵ်ႇလီဢဝ်ပိူၼ်ႈမႃးႁဵတ်းၵုင်ႇႁဵတ်းမုၼ်။ ႁၼ်ယဝ်ႉၶႃႈ ဢမ်ႇဝႃႈတေပဵၼ်ပၢၼ်ၸုမ်းသိုၵ်းမႃႉလႃႉ ၸုမ်းမိၼ်းဢွင်ႇလၢႆႇၶဝ် မႃးမိူင်းတႆးႁဝ်းၶႃႈ ၵႂႃႇၶၢဝ်းတၢင်း 70 ထိုင် 80 ပီ ၽွၼ်းလီဢမ်ႇမီးၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ဢမ်ႇဝႃႈတေပဵၼ် မုၵ်ႉၸုမ်းမူၺ်းလီပွတ်းႁွင်ႇ ၵေႃႈတေႃႈၼင်ႇၼၼ် ႁၼ်ယဝ်ႉၶႃႈ မႃးၸိမ်မႃးႁိမ်ဢဝ်မိူင်းတႆးႁဝ်း မႃးႁႃၵၢၼ်ၵႃႉၶၢႆလႄႈ ပၢႆးမၢၵ်ႈမီး လွင်ႈပုၼ်ႈသုၼ်ႇတူဝ်ၸဝ်ႈၵဝ်ႇၵူၺ်း ဢမ်ႇလႆႈႁဵတ်းသင်ပၼ်မိူင်းတႆးႁဝ်းၶႃႈ။ ဝၼ်းမိူဝ်းၼႃႈၵေႃႈ တေႃႈၼင်ႇၼၼ် ပေႃႈမႄႈၵူၼ်းမိူင်းၶႂ်ႈႁၼ်တႄႉၵေႃႈ ၶႂ်ႈႁၼ်တပ်ႉသိုၵ်းတႆးႁဝ်းၶႃႈ သွင်မူႇသွင်ၸုမ်း သွင်ပီႈၼွင်ႉ ၸွႆႈၵၼ်ပူၵ်းပွင်လႄႈ ႁဵတ်းႁႂ်ႈဝၢၼ်ႈမိူင်းႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင် ႁႂ်ႈပေႃးၶိုတ်းၵၢပ်ႈၶိုတ်းပၢၼ် ၶိုတ်းပိူၼ်ႈၵႂႃႇၶႃႈ။ ဝၼ်းမိူဝ်ႈၼႆႉ ပိူၼ်ႈၶတ်းၸႂ်ၼင်ႇႁိုဝ် ၼႃႈတီႈၵုမ်းၵမ်တေၶိုၼ်ႈယႂ်ႇ တႆးႁဝ်းၶႃႈၵေႃႈ တေႃႈၼင်ႇၼၼ် လူဝ်ႇလႆႈၶတ်းၸႂ် ၼင်ႇႁိုဝ်မိူင်းတႆးႁဝ်းၶႃႈ ပေႃးတေၶိုၼ်ႈယႂ်ႇ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ ပေႃးတေဢမ်ႇလႆႈပၢႆႈလႆႈၼီ လႆႈၶီလႆႈမႆႈ။ မိူဝ်ႈၼႆႉ ပီႈၼွင်ႉတႆးႁဝ်းၶႃႈ လႆႈဢွၼ်ၵၼ် လႆႈပၢႆႈလႆႈၼီ လႆႈၶီလႆႈမႆႈ ပၢႆႈၶဝ်ႈႁဵတ်းၵၢၼ်တီႈမိူင်းၸိုင်ႈထႆးၵေႃႈတင်းၼမ် ပၢႆႈၵႂႃႇႁဵတ်းၵၢၼ်မိူင်းၶႄႇၵေႃႈမီး ပၢႆႈၵႂႃႇတၢင်ႇဝၢၼ်ႈတၢင်ႇမိူင်းၵေႃႈမီး ယွၼ်ႉဝႃႈယူႇဢမ်ႇလႆႈ ၵိၼ်ဢမ်ႇလႆႈ။ မိူင်းသၼ်လွႆၸိုင်ႈတႆးႁဝ်းၶႃႈ လုၵ်ႉမႆႈမိူၼ်မုၵ်ႉၾႆးၶႃႈ ယွၼ်ႉဝႃႈမီးသိုၵ်းၼမ်ၼႃႇဢလႃး ၺႃးၵိၼ်တၢမ်ႇ ၺႃးၵိၼ်ၶွၼ်ႉ ၺႃးၵူႈၸိူဝ်ႉၵူႈလွင်ႈၶႃႈ ပီႈၼွင်ႉတႆးဢမ်ႇၶႂ်ႈယူႇ။ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ ပေႃးတေလႆႈပွၵ်ႈမိူဝ်းၶိုၼ်းႁိူၼ်း သွင်တပ်ႉသိုၵ်းတႆး မီးၼႃႈတီႈလူဝ်ႇလႆႈႁဵတ်းႁႂ်ႈမိူင်းသၼ်လွႆၸိုင်ႈတႆးႁဝ်းၶႃႈ ႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင် ပီႈၼွင်ႉတႆးႁဝ်းၶႃႈၵေႃႈ တေလႆႈပွၵ်ႈၶိုၼ်းႁိူၼ်းယေးတၢင်းၽႂ်မၼ်း ဢမ်ႇလႆႈႁဵတ်းလုၵ်ႈလဵင်ႉလုၵ်ႈၸၢင်ႈယူႇမိူင်းပိူၼ်ႈ။ ထၢမ်ဝႃႈယူႇမိူင်းပိူၼ်ႈ တင်းမိူင်းႁဝ်း ယူႇလႂ်ၵျေႃႇဢေႃႈ။ ယူႇမိူင်းပိူၼ်ႈၵျေႃႇၶႃႈ ပီႈၼွင်ႉၶႃႈ ၵူၺ်းဢမ်ႇၵျေႃႇမိူၼ်ဝၢၼ်ႈမိူင်းႁဝ်း။ သင်ဝၢၼ်ႈမိူင်းႁဝ်းၵတ်းယဵၼ်လႄႈ လွတ်ႈၽေးၶဵၼ် ဢမ်ႇလႆႈၵူဝ်သင် ႁိူၼ်းယေးဢမ်ႇလႆႈၸဝ်ႈ မၢၵ်ႇၶဝ်ႈတဝ်ႈၼမ်ႉဢမ်ႇလႆႈသိုဝ်ႉၶႃႈ ပီႈၼွင်ႉၶႃႈ။ ႁဝ်းၶႃႈယူႇဝၢၼ်ႈပိူၼ်ႈမိူင်းပိူၼ်ႈ ႁိူၼ်းယေးလႆႈၸဝ်ႈ မၢၵ်ႇၶဝ်ႈတဝ်ႈၼမ်ႉၵေႃႈလႆႈသိုဝ်ႉ။ ထၢမ်ဝႃႈယူႇမိူင်းပိူၼ်ႈၵျေႃႇယူႇႁႃႉ ၵျေႃႇယူႇၶႃႈ ၵူၺ်းဢမ်ႇတဵမ်ပၢၵ်ႇ ဢမ်ႇတဵမ်လွႆႉ မိူၼ်ဝၢၼ်ႈမိူင်းႁဝ်း။ ဝၢၼ်ႈမိူင်းႁဝ်း ႁဝ်းၶႂ်ႈၵႂႃႇတၢင်းလႂ် ပႆတၢင်းလႂ်ၵေႃႈလႆႈၶႃႈ ပေႃးဝၢၼ်ႈမိူင်းၵတ်းယဵၼ် လွတ်ႈၽေးၶဵၼ် ဢမ်ႇလႆႈၵူဝ်ၽေးသင်ၶႃႈ။ ယူႇမိူင်းပိူၼ်ႈ ႁဝ်းၶႃႈမီးဝတ်းမီးဝႂ် မီးၵူႈၸိူဝ်ႉၵူႈလွင်ႈ ယူႇၵေႃႈယင်းတိုၵ်ႉလႆႈၵူဝ်ယူႇ။ ယွၼ်ႉဝႃႈႁဝ်းၶႃႈမႃးႁိမ်မႃးၸိမ်ယူႇမိူင်းပိူၼ်ႈၵူၺ်း ဢမ်ႇၸႂ်ႈဝၢၼ်ႈမိူင်းႁဝ်းၶႃႈ ပီႈၼွင်ႉၶႃႈ။ ၼႆႉၵေႃႈပဵၼ်လွင်ႈတူင်ႉၼိုင်ၶွင်ၶၢဝ်ႇၵၢၼ်မိူင်းလႄႈၵၢၼ်သိုၵ်း ဝၼ်းမိူဝ်ႈၼႆႉၶႃႈ။ ၼႆႉၵေႃႈၶႂ်ႈၽၢၵ်ႇထိုင်သွင်တပ်ႉသိုၵ်းတႆး ထုၵ်ႇလီလႆႈဢွၼ်ၵၼ်ႁဵတ်း ဢွၼ်ၵၼ်သၢင်ႈ ၶိုင်သၢင်ႈႁၢင်ႈပွင် တႃႇမိူင်းႁဝ်းၶႃႈ ပေႃးတေၶိုၼ်ႈယႂ်ႇမႂ်ႇသုင်ၵႂႃႇမိူဝ်းၼႃႈၶႃႈ။ ဢေႃႈၶႃႈ တွၼ်ႈလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၶႃႈ တီႈၵႂႃႇမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၾဵတ်ႉပုၵ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ တွၼ်ႈဝၼ်းမိူဝ်ႈၼႆႉ ၶႃႈတေယွၼ်းၵိုတ်းတိုဝ်ႉလၢႆးၵၢၼ် ဢဝ်ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။